မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းၶဝ်တင်းသဵင်ႈၼႆၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇ ၽူႈၸၢႆးၵေႃႉၼိုင်ႈ လိုမ်းႁဵတ်းပၼ်မေးမၼ်းလႄႈ ထုၵ်ႇမေးမၼ်းလိုပ်ႈဢွၵ်ႇႁိူၼ်းၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆးၼႆၶႃႈၼေႃႈ။ ၽူႈၸၢႆးၵေႃႉၼႆႉ လုၵ်ႈဢွၼ်ႇၵေႃႈဢမ်ႇၸႂ်ႈ ၵူၼ်းပေႃးၵေႃႉယႂ်ႇယဝ်ႉ ဢႃႇယု 46 ပီ မၼ်းၵုမ်ႇမိူင်းႁဵတ်းၵၢၼ်ၵူၺ်းသေ သမ်ႉလိုမ်းႁဵတ်းပၼ်မေးမၼ်းလႄႈ ထုၵ်ႇမေးမၼ်းလိုပ်ႈဢွၵ်ႇႁိူၼ်း။ မၼ်းဢမ်ႇႁူႉဝႃႈ တေၵႂႃႇတၢင်းလႂ် ၸင်ႇမႃးယွၼ်းၼွၼ်းတီႈႁူင်းၽၵ်းၼႆႉၼႆၶႃႈဢေႃႈ။ ဝၢႆးသေပဵၼ်လွင်ႈၼႆႉယဝ်ႉ ၽူႈသိုဝ်ႇၶၢဝ်ႇၶဝ်ၵေႃႈ ၵႂႃႇထၢမ်မၼ်းထိုင်တီႈႁူင်းၽၵ်းၼၼ်ႉ လွင်ႈတၢင်းမၼ်းပဵၼ်ၸိူင်ႉႁိုဝ် ႁဵတ်းႁိုဝ်လႄႈ လုင်းႁဝ်းသမ်ႉမႃးၼွၼ်းယူႇတီႈႁူင်းၽၵ်းၼႆႉၼႆၶႃႈဢေႃႈ။ ဢၼ်ပဵၼ်လုင်းၼႆႉၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ် လွင်ႈၸၢတ်ႈပၢၼ်မၼ်းဝႃႈ ၶႃႈႁဵတ်းၵၢၼ်ပဵၼ်ၵူၼ်းပႂ်ႉယၢမ်း ဢမ်ႇပေႃးသူႈလႆႈမိူဝ်းၸႂ်းႁိူၼ်းၵႃႈႁိုဝ် ၼွၼ်းတီႈပႂ်ႉယၢမ်းၼႆႉ တေလႆႈမိူဝ်းၸႂ်းႁိူၼ်းၵေႃႈ 1 လိူၼ်ၼိုင်ႈပွၵ်ႈသွင်ပွၵ်ႈ ပေႃးဝႃႈမိူဝ်းၼႆၵေႃႈ တေမိူဝ်းၼွၼ်းတီႈႁိူၼ်း ၼိုင်ႈၶိုၼ်းသွင်ၶိုၼ်း မွၵ်ႈၼႆႉၵူၺ်း။ ဢၼ်လွင်ႈယႂ်ႇၼႃႇၼႆႉ မိူဝ်ႈၶႃႈမိူဝ်းၼွၼ်းတီႈႁိူၼ်းၼၼ်ႉသမ်ႉ ၶႃႈဢမ်ႇလႆႈႁဵတ်းပၼ်မေးၶႃႈ ၶႃႈလိုမ်းႁဵတ်းပၼ်မၼ်း။ မေးၶႃႈၵေႃႈ မၼ်းလႅပ်ႈတေၸႂ်လမ်သေ မၼ်းလႅပ်ႈတေဢမ်ႇယိူၼ်ႉလႆႈယဝ်ႉယူဝ်ႉ။ ႁႃးဢဝ်ၵၼ်မႃးၶၢဝ်းတၢင်း 17 ပီ မီးလုၵ်ႈႁူမ်ႈၵၼ်ၵေႃႉၼိုင်ႈ ယူႇယူႇမၼ်းၵေႃႈ လိုပ်ႈၶႃႈဢွၵ်ႇႁိူၼ်းမႃးၸိူင်ႉၼႆ။ ငိုၼ်းၶႃႈၵေႃႈဢမ်ႇမီး ၶဝ်ႈတႃႇတေၵိၼ်ၵေႃႈဢမ်ႇမီး လႆႈၵႂႃႇယွၼ်းတီႈၵျွင်းမႃးၵိၼ်ဢဝ်။ တီႈၼွၼ်းၵေႃႈဢမ်ႇႁူႉဝႃႈတေၵႂႃႇၼွၼ်းတီႈလႂ် ၸင်ႇလႆႈမႃးယွၼ်းၼွၼ်းတီႈႁူင်းၽၵ်းၼႆႉၼႆၶႃႈဢေႃႈ။ ဢၼ်ပဵၼ်လုင်းၼႆႉၵေႃႈ ၽၢၵ်ႇလၢတ်ႈထိုင်ပီႈၼွင်ႉႁဝ်းၶဝ် ၸိူဝ်းဢၼ်မီးမေးၼၼ်ႉၼႆၶႃႈၼေႃႈ။ သင်ဝႃႈမီးၶၢဝ်းယၢမ်းလႆႈယူႇၸွမ်းၵၼ်ၼႆ ႁႂ်ႈၵႆႉႁဵတ်းပၼ်ၶဝ်ၽွင်ႈၼႆၶႃႈဢေႃႈ။ ယႃႇႁႂ်ႈမီးၽူႈၸၢႆးၵေႃႉလႂ်ထႅင်ႈ လိုမ်းႁဵတ်းပၼ်မေးသေ ထုၵ်ႇမေးလိုပ်ႈဢွၵ်ႇႁိူၼ်း မိူၼ်ၸိူင်ႉၼင်ႇလုင်းၵေႃႉၼႆႉထႅင်ႈၼႆၶႃႈဢေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇ ၽူႈၸၢႆးၵေႃႉၼိုင်ႈ လိုမ်းႁဵတ်းပၼ်မေးသေ ထုၵ်ႇမေးလိုပ်ႈဢွၵ်ႇႁိူၼ်းၼႆၶႃႈဢေႃႈ။ ၶႃႈဝူၼ်ႉဝႃႈ ၶၢဝ်ႇလႆႈလၢတ်ႈၼႄမႃးၼႆႉ တေပၼ်သတိၽူႈၸၢႆးလၢႆလၢႆၵေႃႉလႆႈယူႇၼႆၶႃႈၼေႃႈ။